မႂ်ႇသုင်တင်းသဵင်ႈၶႃႈ။ ၼႂ်းဝူင်ႈၼႆႉ ၶဝ်ပၢင်တိုၵ်း ဢမေႇရိၵၢၼ်ႇလႄႈ ဢိတ်ႇသရေး ၶဝ်ႁူမ်ႈၵၼ်တိုၵ်းမိူင်းဢီႇရၢၼ်း။ ပၢင်တိုၵ်းဢၼ်ၼႆႉၼႆႉ တေလႆႈဝႃႈ ပဵၼ်ပၢင်တိုၵ်းသၢမ်ၶႃၵဵင်းၼႆၶႃႈႁိုဝ်။ ပၢင်တိုၵ်းဢၼ်ၼႆႉ လိုဝ်းႁူင်ၼိူဝ်ၵမ်ႇၽႃႇ လိုဝ်းႁူင်ၼိူဝ်သူဝ်ႇသျႄႇမီႇတီႇယႃႇ။ ပၢင်တိုၵ်းဢၼ်ၼႆႉ တေပဵၼ်မိူဝ်ႈဝၼ်းထီႉ 28 လိူၼ်ၾႅပ်ႇဝႃႇရီႇ ပီ 2026။ ပၢင်တိုၵ်းသၢမ်ၶႃၵဵင်းဢၼ်ၼႆႉၼႆႉ ပေႃးၶႂ်ႈႁူႉလွင်ႈတၢင်း ဢၼ်လႆႈၵိူတ်ႇပဵၼ်ပၢင်တိုၵ်းၼႆႉ ပေႃးၼႆ ႁဝ်းၶႃႈတေလႆႈၵႂႃႇငၢၵ်ႈတူၺ်း ပိုၼ်းဝၼ်းလင်မၼ်းဢိတ်းၼိုင်ႈၵွၼ်ႇ ၸင်ႇတေပွင်ႇၸႂ်လွင်ႈပၢင်တိုၵ်းဢၼ်ၼႆႉလီလီၶႃႈဢေႃႈ။ မိူင်းဢီႇရၢၼ်းဢၼ်ဝႃႈၼႆႉ ၼႂ်းပိုၼ်းၵမ်ႇၽႃႇ မၼ်းတေလိုဝ်းလင်ၵွပ်ႈ ႁေႃၶမ်းလူင်ပႃးသျၢၼ်း ပႃးသျၢၼ်းဢႅမ်ႇပၢႇယႃႇၼၼ်ႉၶႃႈဢေႃႈ။ မိူဝ်ႈပီႇသီႇ 500 ပီမိူင်း မိူင်းဢီႇရၢၼ်း မိူင်းဢီႇရၢၵ်ႈ မိူင်းဢီႇၵျိပ်ႉပွတ်းႁွင်ႇ တေႃႇထိုင်ၵုၼ်ယွၼ်ႇၵရိ ဢႅမ်ႇပၢႇယႃႇ မိူင်းႁေႃၶမ်းဢီႇရၢၼ်းဢၼ်ဝႃႈၼႆႉ မၼ်းၵႂၢင်ႈၶႂၢင်ယိုင်ႈယႂ်ႇမွၵ်ႈၵႃႈၼၼ်ႉၶႃႈဢေႃႈ။ ထိုင်မႃးပီႁူဝ်ပၢၵ်ႇ 19 မိူင်းႁေႃၶမ်းရတ်ႉသျႃး လုၵ်ႉတၢင်းႁွင်ႇ ၶႂၢင်ႉၼႃႈလိၼ်မႃးတၢင်းၸၢၼ်း ယိူင်းဢၢၼ်းရတ်ႉသျႃးၶဝ်တႄႉ ၶႂ်ႈမႃးသိမ်းဢဝ်ၽင်ႇၼမ်ႉဢုၼ်ႇ ၼမ်ႉသမုတ်ႉတရႃႇဢိၼ်းတီးယႃးၼၼ်ႉၶႃႈယဝ်ႉ။ မိူဝ်ႈယၢမ်းၼၼ်ႉ မိူင်းဢိၼ်းတီးယႃးသမ်ႉပဵၼ်ၽွင်းဢႅမ်ႇပၢႇယႃႇ ႁေႃၶမ်းဢင်းၵိတ်ႉၶဝ် မႃးႁုပ်ႈသိမ်းဢုပ်ႉပိူင်ႇဝႆႉၶႃႈဢေႃႈ။ ၽိူဝ်ႇလႆႈႁူႉ ရတ်ႉသျႃးၶဝ်တေဝၢႆႇၼႃႈသိုၵ်းမႃးၸူးမိူင်းဢိၼ်းတီးယႃးယဝ်ႉၼႆၵေႃႈ ဢင်းၵိတ်ႉၶဝ်ၼႅတ်ႈၵႂႃႇႁၢင်ႈသိုၵ်းပႂ်ႉဝႆႉတီႈလႅၼ်လိၼ်။ လႅၼ်လိၼ်မိူင်းဢိၼ်းတီးယႃးလႄႈ မိူင်းဢီႇရၢၼ်းၼႆႉ မၼ်းၸပ်းၵၼ်ဝႆႉၶႃႈ။ မိူဝ်ႈယၢမ်းၼၼ်ႉ မိူင်းပႃႇၵိတ်ႉသတၢၼ်ႇဢၼ်ဝႃႈၼႆႉ မၼ်းပႆႇပႃးမီး တိုၵ်ႉပဵၼ်မိူင်းဢိၼ်းတီးယႃးယူႇၶႃႈ။ မိူင်းပႃႇၵိတ်ႉသတၢၼ်ႇဢၼ်ဝႃႈၼႆႉ တိုၵ်ႉၸင်ႇႁႃၽၢတ်ႇဢွၵ်ႇတႂ်ႈမိူင်းဢိၼ်းတီးယႃး မိူဝ်ႈပီ 1947 ၵူၺ်းၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈပူၼ်ႉမႃး 2005 ပီမိူင်းၼႆႉ မိူင်းႁေႃၶမ်းဢီႇရၢၼ်းလႄႈ မိူင်းဢိၼ်းတီးယႃး လႅၼ်လိၼ်ၶဝ် ထိၸပ်းၵၼ်ဝႆႉၶႃႈဢေႃႈ။ မိူဝ်ႈပူၼ်ႉမႃး 2500 ပီမိူင်းၼၼ်ႉ မိူင်းရတ်ႉသျႃးၶဝ် လုၵ်ႉတၢင်းႁွင်ႇ ၶႂၢၵ်ႈၼႃႈလိၼ်မႃးၸူးတၢင်းၸၢၼ်း။ ဢင်းၵိတ်ႉၶဝ်ၵႂႃႇႁၢင်ႈသိုၵ်းပႂ်ႉဝႆႉတီႈလႅၼ်လိၼ်ၼၼ်ႉလႄႈ တေလႆႈဝႃႈ မိူင်းဢီႇရၢၼ်းဢၼ်ဝႃႈၼႆႉ ပဵၼ်ဝႆႉတီႈဢင်းၵိတ်ႉလႄႈ ရတ်ႉသျႃးၶဝ် ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼၼ်ႉၶႃႈဢေႃႈ။ မိူဝ်ႈၽွင်းၼၼ်ႉ ဢၼ်ဢုပ်ႉပိူင်ႇမိူင်းဢီႇရၢၼ်းၼႆႉသမ်ႉ ပဵၼ်ပၢၼ်သၢႆသိုပ်ႇၸဝ်ႈႁေႃၶမ်းၵႃႇၸႃႇ ဢၼ်ပဵၼ်ၸဝ်ႈႁေႃၶမ်းဢမႅတ်ႉသျႃး ဢုပ်ႉပိူင်ႇၵိၼ်မိူင်းဝႆႉၶႃႈဢေႃႈ။ ၶုၼ်ႁေႃၶမ်းပႃးၼႆႉ မၼ်းၵိူင်းၸူးမိူင်းရတ်ႉသျႃးၵေႃႈၽၢႆႇၼိုင်ႈ၊ ဝၢၼ်ႈမိူင်းၵေႃႈဢမ်ႇၼိမ်ဢမ်ႇသဝ်း ၵမ်းၵမ်းပဵၼ်ပၢင်ၼီၵၢင်ၸႂ်ၼႆႉၵေႃႈၽၢႆႇၼိုင်ႈ။ ၶုၼ်ဢင်းၵိတ်ႉၶဝ်သမ်ႉႁၼ်ထိုင်ဝႃႈ ဝႃႇတၶွမ်ႇမိဝ်ႇၼိတ်ႉရတ်ႉသျႃးၶဝ် ႁူမ်ႇငမ်းမိူင်းဢီႇရၢၼ်းမႃးယဝ်ႉ ဢဝ်လွင်ႈတၢင်းၸိူဝ်းၼႆႉသေ ထိုင်မႃးပီ 1921 ၶုၼ်ဢင်းၵိတ်ႉၶဝ် သေႃႇသူၼ်းၵမ်ႉထႅမ် ၸဝ်ႈသိုၵ်းယေႇၸႃႇၶၢၼ်ႇ ႁႂ်ႈမၼ်းသိမ်းဢဝ်ဢႃႇၼႃႇၸိုင်ႈမိူင်းတီႈၸဝ်ႈႁေႃၶမ်း မၼ်းၵေႃႈသိမ်းဢဝ်ၵႂႃႇတႄႉၶႃႈဢေႃႈ။ ဝၢႆးမႃး ၸဝ်ႈသိုၵ်းယေႇၸႃႇၶၢၼ်ႇၵေႃႈ မၼ်းယိုၼ်ႈတူဝ်ႁပ်ႉဢဝ်ၸိုဝ်ႈ ရီႇၸႃႇသျႃး ပႃႇလႃႇပီႇၼႆသေ ၶိုၼ်ႈႁဵတ်းၸဝ်ႈႁေႃၶမ်းမိူင်းဢီႇရၢၼ်း ဢုပ်ႉပိူင်ႇၵိၼ်မိူင်းဢီႇရၢၼ်း ႁဵတ်းၼႆၶႃႈဢေႃႈ။ ၵမ်းၼႆႉ မိူဝ်ႈၽွင်းပဵၼ်သိုၵ်းၵမ်ႇၽႃႇပွၵ်ႈသွင်ၼၼ်ႉ မိူင်းမႁႃႇဝီႇလီ ဢၼ်ပဵၼ်မိူင်းဢင်းၵိတ်ႉလႄႈ မိူင်းရတ်ႉသျႃးၶဝ်သမ်ႉ ႁိၼႄၶိုၼ်းၸဝ်ႈႁေႃၶမ်းပႃးၼႆႉဝႃႈ မၼ်းၵိူင်းၸူးၽၢႆႇမိူင်းၵျႃႇမၼီႇၼႃႇ ၵပ်းသိုပ်ႇလဵၼ်ႈၵေႃႉၵၼ်တင်းမိူင်းၵျႃႇမၼီႇၶဝ်ၼႃႇၼႆသေ ဢဝ်မၼ်းလူင်းႁေႃပႅတ်ႈၶႃႈဢေႃႈ။ ၵမ်းၼႆႉ ၶဝ်ၵႂႃႇဢဝ်လုၵ်ႈၸၢႆးမၼ်း ၶိုၼ်းမႃးပုတ်ႈဢဝ်တီႈယူႇပေႃႈၶဝ် ၸင်ႇဝႃႈလႆႈပဵၼ်မႃးၶုၼ်ႁေႃၶမ်း ဢၼ်ႁဝ်းၶႃႈႁူႉၸၵ်းမၵ်းၸိုဝ်ႈမၼ်းဝႃႈ ၶုၼ်ႁေႃၶမ်းသျႃး ဢၼ်ဝႃႈၼၼ်ႉ ၶိုၼ်ႈပဵၼ်ၶုၼ်ႁေႃၶမ်းမႃးၶႃႈဢေႃႈ။ မိူဝ်ႈၽွင်းသိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ မိူင်းဢီႇရၢၼ်းၼႆႉ ပဵၼ်တီႈမိူင်းဢမေႇရိၵၢၼ်ႇၶဝ် မႃးပၵ်းတပ်ႉဝႆႉၶဝ်ၶႃႈဢေႃႈ။ တပ်ႉဢမေႇရိၵၢၼ်ႇၶဝ်သမ်ႉ ယူႇတီႈမိူင်းဢီႇရၢၼ်းၼႆႉသေ ၸွႆႈထႅမ်ပၼ် မၢၵ်ႇမိုဝ်းၸိုၼ်းယၢမ်း မိူင်းသူဝ်ႇဝီႇယႅတ်ႉၶဝ်ၶႃႈဢေႃႈ။ ၽၢႆႇၼိုင်ႈၵေႃႈ ၽိုၵ်းပၼ်ၵၢၼ်သိုၵ်းမိူင်းဢီႇရၢၼ်းၶဝ်ဢေႃႈ။ တီႈတႄႉမၼ်းၵေႃႈ ဢၼ်ဢမေႇရိၵၢၼ်ႇၶဝ်မႃးပၵ်းတပ်ႉတီႈမိူင်းဢီႇရၢၼ်းၼႆႉ ၶဝ်မီးယိူင်းဢၢၼ်းလူင်ဢၼ်ၼိုင်ႈ။ ၶဝ်မႃးလဵပ်ႈႁဵၼ်းတူၺ်းၼႃႈလိၼ် မႃးလဵပ်ႈႁဵၼ်းတူၺ်း ၼႃႈၼမ်ႉပၢင်ႇလၢႆႇ လီလီငၢမ်းငၢမ်းၶႃႈဢေႃႈ။ ဝၢႆးသိုၵ်းၵမ်ႇၽႃႇပွၵ်ႈသွင်ယဝ်ႉတူဝ်ႈၵႂႃႇယဝ်ႉၼႆ မိူင်းဢီႇရၢၼ်းၼႆႉ မၼ်းပဵၼ်တီႈလမ်ႇလွင်ႈတွၼ်ႈတႃႇၶဝ် မၼ်းပဵၼ်ၽွၼ်းလီတႃႇမိူင်းၶဝ်တႄႉတႄႉၼႆ ၶဝ်ပွင်ႇၸႂ်လီလီလႄႈ ၵမ်းၼႆႉ ဢမေႇရိၵၢၼ်ႇလႄႈ ဢင်းၵိတ်ႉၶဝ်သမ်ႉ လွမ်ၵူဝ်မိူင်းသူဝ်ႇဝီႇယႅတ်ႉ ၶဝ်မႃးသိမ်းဢဝ်ယူႇတီႈၸိူဝ်းၼႆႉ။ ၵွပ်ႈၼၼ်လႄႈ ၸင်ႇႁၢင်ႈသိုၵ်းဝႆႉထႅင်ႈတီႈမိူင်းဢီႇရၢၼ်း ႁဵတ်းၼႆၶႃႈဢေႃႈ။ ထိုင်မႃးပီ 1982 ၼႆႉ ဢင်းၵိတ်ႉၶဝ် ၵႂႃႇႁၼ်ဢၢင်ႇၼမ်ႉမၼ်းမဵၼ် ၸင်ႇမႃးတင်ႈၶွမ်ႇပၼီႇၶုတ်းၼမ်ႉမၼ်းမဵၼ်။ ၵၢၼ်ၶုတ်းၼမ်ႉမၼ်းမဵၼ် ဢၼ်မီးတီႈမိူင်းဢီႇရၢၼ်းၼႆႉ တင်းသဵင်ႈ ဢင်းၵိတ်ႉၶဝ်ယိပ်းၵမ်ဝႆႉမူတ်း။ ထိုင်မႃး 1933 ဢင်းၵိတ်ႉလႄႈဢီႇရၢၼ်းၶဝ် ႁဵတ်းလိၵ်ႈႁူမ်ႈမၢႆ ၶုတ်းၼမ်ႉမၼ်းမဵၼ် တႃႇ 60 ပီ။ ၼမ်ႉမၼ်းမဵၼ် 1 တၢၼ်ႇၼႆႉ တႃႇမိူင်းဢီႇရၢၼ်းၶဝ်သမ်ႉ တေႃႈတေလႆႈငိုၼ်းဢင်းၵိတ်ႉ 4 ပွၼ်းၵူၺ်းၶႃႈဢေႃႈ။ သမ်ႉထႅင်ႈ လွင်ႈတေႃႉဢွၵ်ႇၶၢႆၼမ်ႉမၼ်းမဵၼ်ၼႆႉၵေႃႈ ၽၢႆႇလူင်ပွင်ၸိုင်ႈဢီႇရၢၼ်းၶဝ် ဢမ်ႇမီးသုၼ်ႇတႅပ်းတတ်းသင်သေမဵဝ်း။ လွင်ႈဢမေႇရိၵၢၼ်ႇလႄႈ ဢင်းၵိတ်ႉၶဝ်ႁဵတ်းၼင်ႇၼႆၼႆႉ မၼ်းဢမ်ႇတြႃးသေဢိတ်းၼႆ ၵူၼ်းမိူင်းဢီႇရၢၼ်းၶဝ်ပွင်ႇၸႂ်မႃး။ ဢမ်ႇမီးလွင်ႈႁၢၼ်ႉၸႂ် ႁၼ်ထိုင်ဝႃႈ ပေႉၵိၼ်ၵၼ်ၵူၺ်း ပဵၼ်ၵၢၼ်တဵၵ်းတဵင်ၵၼ်ၵူၺ်း ႁဝ်းလူဝ်ႇၽွမ်ႉၵၼ်ၽိုၼ်ႉပႅတ်ႈ။ ၵူၼ်းမိူင်းၶဝ်သေႃႇသူၼ်း တုၵ်းယွၼ်းတီႈလူင်ပွင်ၸိုင်ႈၶဝ်ၸိူင်ႉၼႆမႃးၶႃႈဢေႃႈ။ ၵွပ်ႈၼၼ်လႄႈ ၽိူဝ်ႇထိုင်မႃးပီ 1950 ၵေႃႈ ဢၼ်ပဵၼ်လူင်ပွင်ၸိုင်ႈမိူင်းဢီႇရၢၼ်ႇ ၸွမ်ၽွင်းလူင်မူဝ်ႇသႃႇတီႇ ဢွၼ်ႁူဝ်ၸုမ်းလူင်ပွင်ၸိုင်ႈမၼ်း ႁုပ်ႈသိမ်းပႅတ်ႈ ၶွမ်ႇပၼီႇၶုတ်းၼမ်ႉမၼ်းမဵၼ်ၶွင်ဢင်းၵိတ်ႉၶဝ်ၼၼ်ႉ မႃးပဵၼ်ၶွင်မိူင်းဢီႇရၢၼ်ႇၶဝ်ပႅင်ႇၵႂႃႇၼၼ်ႉၶႃႈဢေႃႈ။ တႄႇဢဝ်ၼၼ်ႉမႃးၵေႃႈ ဢၼ်ပဵၼ်ဢမေႇရိၵၢၼ်ႇလႄႈဢင်းၵိတ်ႉၶဝ်ၵေႃႈ ၼင်ႇႁိုဝ်လူင်ပွင်ၸိုင်ႈမူဝ်ႇသႃႇတီႇ ပေႃးတေၵူၼ်ႇပင်းၵႂႃႇၼၼ်ႉ ၶဝ်ႁႃလွၵ်းလၢႆးမၼ်းမႃးတင်းႁိုင်။ ထိုင်မႃးပီ 1953 ၵေႃႈ ယူႇတီႈဢမေႇရိၵၢၼ်ႇလႄႈဢင်းၵိတ်ႉၶဝ် သူၼ်းၽႆးမၼ်းလႄႈ တပ်ႉသိုၵ်းဢီႇရၢၼ်ႇ ၸင်ႇလႆႈပူတ်းပႅတ်ႈ ၸုမ်းလူင်ပွင်ၸိုင်ႈမူဝ်ႇသႃႇတီႇ ဢဝ်ဢႃႇၼႃႇၸိုင်ႈမိူင်း လွႆးဢမႅင်ႇပၼ် ၼႂ်းမိုဝ်းၸဝ်ႈႁေႃၶမ်းသျႃးၼၼ်ႉ သဵင်ႈသဵင်ႈၶႃႈဢေႃႈ။ ၸဝ်ႈႁေႃၶမ်းသျႃးၵေႃႈ ပေႃးဝႃႈဢႃႇၼႃႇၽႅဝ်ၼႂ်းမိုဝ်းမၼ်းသဵင်ႈယဝ်ႉၼႆၵေႃႈ ႁဵတ်းဢူၺ်းလီၵၼ်တင်း ဢမေႇရိၵၢၼ်ႇလႄႈဢင်းၵိတ်ႉၶဝ် ပဵၼ်မိူင်းမႁႃႇမိတ်ႈ ဢၼ်ၵႅၼ်ႇၶႅင်မႃးတိၵ်းတိၵ်းၼၼ်ႉၶႃႈဢေႃႈ။ မိူဝ်ႈပီ 1973 ၼၼ်ႉ မိူင်းဢိတ်ႇသရေးလႄႈမိူင်းဢႃႇရပ်ႉၶဝ် ပဵၼ်ပၢင်တိုၵ်းၵၼ်။ ဢမေႇရိၵၢၼ်ႇသမ်ႉ ၸွႆႈၽၢႆႇဢိတ်ႇသရေး။ ၵွပ်ႈလွင်ႈၼႆႉလႄႈ မိူင်းဢႃႇရပ်ႉၶဝ် ဢမ်ႇႁၢၼ်ႉၸႂ်ၼိူဝ်ဢမေႇရိၵၢၼ်ႇ တွပ်ႇတႅၼ်းၶိုၼ်းဢမေႇရိၵၢၼ်ႇၼႆလႄႈ ၼမ်ႉမဵၼ်ဢၼ်ဢွၵ်ႇၼႂ်းမိူင်းဢႃႇရပ်ႉတင်းသဵင်ႈ ဢမ်ႇၶၢမ်ႇၶၢႆပၼ်မိူင်းဢမေႇရိၵၢၼ်ႇလႄႈမိူင်းဝၼ်းတူၵ်းၶဝ်။ ၽွင်းၼၼ်ႉ မိူင်းဝၼ်းတူၵ်းလႄႈဢမေႇရိၵၢၼ်ႇၶဝ် ထူပ်းတၢင်းယၢပ်ႇ ပၼ်ႁႃၼမ်ႉမၼ်းမဵၼ်ၼႆႉတိၵ်းတိၵ်းၶႃႈ။ ၵူၺ်းၵႃႈ ၽွင်းယၢမ်းၼၼ်ႉ ဢၼ်ပဵၼ်မိူင်းဢီႇရၢၼ်ႇသမ်ႉ ပဵၵ်ႉသမ်ႉဝႃႈပဵၼ်မိူင်းမုသလိမ်ႇယူႇသေတႃႉ သမ်ႉႁဵတ်းၵေႃႉၵၼ်တင်းဢမေႇရိၵၢၼ်ႇ ဢမ်ႇၸုၵ်းၽၢႆႇမိူင်းဢႃႇရပ်ႉ။ ၽွင်းမိူင်းဢႃႇရပ်ႉၶဝ် ဢမ်ႇၶၢႆပၼ်ၼမ်ႉမၼ်းမဵၼ်မိူင်းဝၼ်းတူၵ်းလႄႈမိူင်းဢမေႇရိၵၢၼ်ႇၶဝ်ၼႆႉ မိူင်းဢီႇရၢၼ်ႇသမ်ႉ ၵႃႈမီးၵႃႈၶုတ်းဢွၵ်ႇ ၵႃႈမီးၵႃႈတေႃႉဢွၵ်ႇၼမ်ႉမၼ်းမဵၼ် ၶၢႆပၼ်မိူင်းဝၼ်းတူၵ်းလႄႈ ၶၢႆပၼ်မိူင်းဢမေႇရိၵၢၼ်ႇၶဝ်ၼၼ်ႉၶႃႈဢေႃႈ။ ထိုင်မႃး 1979 လိူၼ်ၾႅပ်ႇဝႃႇရီႇ ၵူၼ်းမိူင်းၸိူဝ်းဢၼ်ၶႂ်ႈလႅၵ်ႈလၢႆႈလၢႆးဢုပ်ႉပိူင်ႇၶုၼ်ႁေႃၶမ်း ၶီႇၼႄဝႃႈ ၶုၼ်ႁေႃၶမ်းသျႃးၼႆႉ လၢႆးႁဵတ်းလၢႆးသၢင်ႈမၼ်း မၼ်းမိူၼ်မိူင်းဝၼ်းတူၵ်းၶဝ်ၼႃႇ လဵၼ်ႈၵေႃႉၵၼ်တင်းမိူင်းဝၼ်းတူၵ်းၶဝ်ၼႃႇ ၵၢၼ်ၵိၼ်သူးၵိၼ်လၢပ်ႈၵေႃႈၼမ် ႁဵတ်းၵၢၼ်ပုၼ်ႈသုၼ်ႇတူဝ်မၼ်းၵူၺ်း ဢမ်ႇတူၺ်းထိုင်ၵူၼ်းမိူင်း ဢဝ်လွင်ႈတၢင်းၸိူဝ်းၼႆႉသေ ၽွမ်ႉၵၼ်ၼႄၵၢင်ၸႂ် ႁဵတ်းႁႂ်ႈၸဝ်ႈႁေႃၶမ်းသျႃး ပေႃးလႆႈပၢႆႈဢွၵ်ႇၵႂႃႇယူႇၼွၵ်ႈမိူင်းၼၼ်ႉၶႃႈဢေႃႈ။ ဝၢႆးၸဝ်ႈႁေႃၶမ်းသျႃး တူၵ်းႁေႃၵႂႃႇယဝ်ႉ တီႈမိူင်းဢီႇရၢၼ်ႇ ၶိုၼ်းႁဵတ်းပၢင်လိူၵ်ႈတင်ႈ ဢဝ်တီႈၵၢင်ၸႂ်ၵူၼ်းမိူင်းမၵ်းမၼ်ႈ ၵေႃႇတင်ႈပဵၼ်မိူင်း ၸွမ်ပွင်ၸိုင်ႈဢိတ်ႉသလၢမ် ဢႃႇယႃႇတူဝ်ႇလႃႇ ၶူဝ်ႇမေႇၼီႇၼႆႉသမ်ႉ ပဵၼ်မႃးၽူႈဢွၼ်ႁူဝ်သုင်သုတ်းမိူင်းဢီႇရၢၼ်ႇၼႆႉၶႃႈဢေႃႈ။ တီႈမိူင်းဢီႇရၢၼ်ႇ ၼႂ်းမၢႆမီႈဢုပတေႇၸိုင်ႈမိူင်း သၼ်ႇထၢၼ်ႇၸွမ်ပွင်ၸိုင်ႈဢၼ်ဝႃႈၼၼ်ႉ မီးယူႇသေတႃႉ ၽၢႆႇၼိူဝ်မၼ်းသမ်ႉ တိုၵ်ႉမီးထႅင်ႈ မုၼ်ၸဝ်ႈမုသလိမ်ႇၼၼ်ႉၶႃႈယဝ်ႉ။ ပွင်ႇဝႃႈ ၸွမ်ပွင်ၸိုင်ႈဢၼ်ဝႃႈၼႆႉ မီးၸိုဝ်ႈမၼ်းၵူၺ်း၊ ၵေႃႉဢၼ်မီးဢႃႇၼႃႇတဵမ်မိုဝ်းတႄႉ ပဵၼ်မုၼ်ၸဝ်ႈမုသလိမ်ႇ။ ၸွမ်ပွင်ၸိုင်ႈတမ်ႇမတ ၶၢမ်ႈၼႃႈၶၢမ်ႈတႃ မုၼ်ၸဝ်ႈမုသလိမ်ႇသေ ဢမ်ႇမီးသုၼ်ႇတႅပ်းတတ်း ႁဵတ်းသၢင်ႈလႆႈသင်တႄႉတႄႉ ပွင်ႇဝႃႈၼႆၶႃႈဢေႃႈ။ ၸဝ်ႈႁေႃၶမ်းၵဝ်ႇသျႃး ဢၼ်လႆႈပၢႆႈဢွၵ်ႇၼွၵ်ႈမိူင်း ၵႂႃႇမီးယူႇတီႈမိူင်းဢမေႇရိၵၢၼ်ႇ ထိုင်မႃးလိူၼ်ၼူဝ်ႇဝႅမ်ႇပႃႇ ပီ 1979 မုၼ်ၸဝ်ႈမုသလိမ်ႇ ဢွၼ်ႁူဝ်ၵူၼ်းမိူင်းဢီႇရၢၼ်ႇ တုၵ်းယွၼ်းတီႈဢမေႇရိၵၢၼ်ႇ ႁႂ်ႈလွႆးဢၢပ်ႈပၼ်ၶိုၼ်း ၶုၼ်ႁေႃၶမ်းၵဝ်ႇသျႃးၼၼ်ႉၼႆဢေႃႈ။ ၵူၺ်းၵႃႈ ဢမေႇရိၵၢၼ်ႇၶဝ် ဢမ်ႇၽွမ်ႉလွႆးဢၢပ်ႈပၼ်ၶိုၼ်း။ ဢဝ်လွင်ႈတၢင်းဢၼ်ၼႆႉသေ လုၵ်ႈႁဵၼ်းဢီႇရၢၼ်ႇၶဝ်သမ်ႉ ၽွမ်ႉၵၼ်ၶဝ်ႈတီႉၺွပ်းဢဝ်ၵူၼ်းမိူင်းဢမေႇရိၵၢၼ်ႇ ဢၼ်မႃးၼင်ႈလုမ်းမီးယူႇတီႈမိူင်းၶဝ် 52 ၵေႃႉ တီႉၺွပ်းၶင်ဝႆႉ တႃႇၶၢဝ်းတၢင်း 444 ဝၼ်း မိူၼ်ၼင်ႇသူၸဝ်ႈႁူႉၵၼ်ၼၼ်ႉၶႃႈယဝ်ႉ။ ဢမေႇရိၵၢၼ်ႇၼႆႉ ၶဝ်ဝႆႉၵႃႈၶၼ်ၵူၼ်းမိူင်းၶဝ်ၼႃႇ ဢမ်ႇၸႂ်ႈၶႃႈႁႃႉ။ တႄႇဢဝ်ၼၼ်ႉမႃးၵေႃႈ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ ပဵၼ်ၶဵၼ်လူင်ၵၼ်မႃး ပဵၼ်ယၢၼ်ႇသူႇလူင်ၵၼ်မႃးၼၼ်ႉၶႃႈၼႃႇ။ တီႈဢၼ်ဢမေႇရိၵၢၼ်ႇလႄႈ ဢီႇရၢၼ်ႇၶဝ် ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်တႄႉ တေပဵၼ်တီႈပွတ်းဢွၵ်ႇၵၢင် ဢၼ်ၼမ်ႉမၼ်းမဵၼ်ဢွၵ်ႇၼမ်ၼၼ်ႉၶႃႈ။ မိူဝ်ႈမိူင်းဢီႇရၢၵ်ႈလႄႈ မိူင်းဢီႇရၢၼ်ႇ ပဵၼ်ပၢင်တိုၵ်းၵၼ်ၼၼ်ႉၵေႃႈ ဢမေႇရိၵၢၼ်ႇၼႆႉ ယူႇၽၢႆႇလင်မိူင်းဢီႇရၢၵ်ႈသေ ၸွႆႈထႅမ်ပၼ်ၵူႈလွင်ႈ။ ၶွင်ႇသီႇႁူမ်ႈသၢင်ႈၵူတ်ႉပၢင်ႇလၢႆႇ ဢၼ်ဝႃႈၼႆႉ ပဵၼ်မိူင်းသေႃႇတီႇဢႃႇရေႇပီးယႃး ဢွၼ်ႁူဝ်ၶွတ်ႇၽွတ်ႈဝႆႉၶႃႈဢေႃႈ။ မိူင်းၶဝ်ႈၸုမ်းသမ်ႉ မီးယူႇႁႃႈမိူင်း၊ ႁႃႈမိူင်းၼၼ်ႉ မိူၼ်ၼင်ႇ မိူင်းၵူႇဝဵတ်ႉ၊ မိူင်းၵႃႇတႃႇ၊ မိူင်းဢူဝ်ႇမၢၼ်ႇ၊ မိူင်းပႃႇရဵင်းလႄႈ ဢိၵ်ႇပႃး မိူင်းသေႃႇတီႇ။ ၶဝ်ႁႃႈမိူင်းၼႆႉ တူဝ်ပွၼ်းမၼ်းႁွင်ႉဝႃႈ GCC ၶွင်ႇသီႇႁူမ်ႈသၢင်ႈၵူတ်ႉပၢင်ႇလၢႆႇ ဢမ်ႇၼၼ်ၵေႃႈ မိူင်းႁူမ်ႈတုမ်ၸဝ်ႈၾႃႉဢႃႇရပ်ႉၶဝ် ၼႆၵေႃႈႁွင်ႉၶႃႈဢေႃႈ။ တႃႇမိူင်းႁူမ်ႈတုမ်ၶဝ်ႁႃႈမိူင်းၼႆႉ ၼင်ႇႁိုဝ်ဢဵၼ်ႁႅင်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ပေႃးတေၶိုတ်းၵၢပ်ႈၶိုတ်းၸၼ်ႉၼၼ်ႉ ဢမေႇရိၵၢၼ်ႇလႄႈ မိူင်းဝၼ်းတူၵ်းၶဝ်သမ်ႉ ၶၢႆပၼ်ၵုမ်ႇၵုမ်ႇထူၼ်ႈထူၼ်ႈ။ ၼႆႉၵေႃႈ မၼ်းၵႂႃႇၵႅၼ်ႇတႃႇ တႃႇမိူင်းဢီႇရၢၼ်ႇၶဝ်တိၵ်းတိၵ်း။ သမ်ႉထႅင်ႈ မိူဝ်ႈဢိတ်ႇသရေးလႄႈ မိူင်းဢီႇရၢၼ်ႇၶဝ် ပဵၼ်ပၢင်တိုၵ်းၵၼ်ၼၼ်ႉၵေႃႈ ဢမေႇရိၵၢၼ်ႇၼႆႉ ယူႇၽၢႆႇလင်မိူင်းဢိတ်ႇသရေးသေ ၸွႆႈထႅမ်ၽၢႆႇၵၢၼ်သိုၵ်းမႃး။ ၵွပ်ႈၼၼ်လႄႈ ၸႂ်ၸင်းပႅင်းၼိူဝ်ဢမေႇရိၵၢၼ်ႇၵေႃႈ တိုဝ်းႁႅင်းမႃး။ ၽႅၼ်ၵၢၼ်ဢၼ်တွပ်ႇတႅၼ်းၶိုၼ်းမိူင်းဢမေႇရိၵၢၼ်ႇၶဝ်ၼၼ်ႉ မီးယူႇၵူႈၶၢဝ်းယၢမ်းၶႃႈယဝ်ႉ။ ၵွပ်ႈၼၼ်လႄႈ ဢီႇရၢၼ်ႇၶဝ် ၸင်ႇယွၵ်ႇဝွၼ်ႇ ၸွႆႈထႅမ်ပၼ်ၸုမ်းၵေႃႇၵၢၼ်ႁၢႆႉ ဢၼ်ပဵၼ်ၸုမ်းႁႃႇမၢတ်ႉ ဢၼ်မီးတီႈၵႃႇၸႃႇ၊ ၸွႆႈထႅမ်ပၼ်ၸုမ်းႁိတ်ႉပူဝ်ႇလႃႇ ဢၼ်မီးယူႇတီႈလႅပ်ႉၼွၼ်ႇ၊ ဢၼ်ၶဝ်ၸွႆႈထႅမ်ပၼ်ထႅင်ႈၵမ်းလိုၼ်းၼႆႉတႄႉ ပဵၼ်ၸုမ်းယိပ်းၵွင်ႈၵၢင်ႇႁူႇတီႇ ဢၼ်မီးယူႇတီႈယီႇမဵၼ်ႇၼၼ်ႉၶႃႈၼႃႇ။ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ ၸွမ်းၼင်ႇဢၼ်ဢီႇရၢၼ်ႇၶဝ်ၶႂ်ႈပဵၼ်ၼၼ်ႉ မၢင်လၢႆးၵူႈမဵဝ်း ႁဵတ်းႁၢႆႉတေႃႇဢမေႇရိၵၢၼ်ႇလႄႈ ဢိတ်ႇသရေးၶဝ်မႃး ဢမ်ႇၵိုတ်းဢမ်ႇလိုဝ်ႈ။ မိူဝ်ႈႁၢင်ပီ 1980 ၸၢဝ်းၶိူဝ်းဢမေႇရိၵၢၼ်ႇ ဢၼ်မီးတီႈလႅပ်ႉၼွၼ်ႇ လႆႈၶၢမ်ႇၸုမ်းၵေႃႇၵၢၼ်ႁၢႆႉ ဢၼ်ဢီႇရၢၼ်ႇၶဝ်လဵင်ႉဝႆႉၼၼ်ႉ တီႉၺွပ်းၵႂႃႇ။ ၼႆႉၵူၺ်းဢမ်ႇၵႃး ၸုမ်းၵေႃႇၵၢၼ်ႁၢႆႉၶဝ် ၵႂႃႇလၵ်ႉလွမ်ပိုတ်းယိုဝ်း ပွႆႇမၢၵ်ႇသႂ်ႇ တပ်ႉဢမေႇရိၵၢၼ်ႇ ဢၼ်ပၵ်းဝႆႉတီႈမိူင်းလႅပ်ႉၼွၼ်ႇၸိူဝ်းၼႆႉ ၶိုၵ်ႉၶိုၵ်ႉယႂ်ႇယႂ်ႇလႄႈ တေလႆႈဝႃႈပဵၼ်ၽွင်းဢမေႇရိၵၢၼ်ႇၶဝ် ထူပ်းတၢင်းယၢပ်ႇတႄႉတႄႉၶႃႈဢေႃႈ။ ဢၼ်ဢီႇရၢၼ်ႇၶဝ် မီးယိူင်းဢၢၼ်း ၶူင်ႁဵတ်းဢွၵ်ႇ မၢၵ်ႇၼိဝ်ႇၶလီးယႃးၼႆႉၵေႃႈ တီႈတႄႉမၼ်း ၶဝ်တိုၼ်းမီးဝႆႉ သေမိူဝ်ႈပၢၼ်ၸဝ်ႈႁေႃၶမ်းသျႃးၼၼ်ႉယဝ်ႉၶႃႈ။ ၸဝ်ႈႁေႃၶမ်းသျႃး မုင်ႈမွင်းဝႆႉ ဝၼ်းၼိုင်ႈ မိူင်းဢီႇရၢၼ်ႇၼႆႉ တိုၼ်းတေလႆႈပႅင်ႇ တိုၼ်းတေလႆႈမီးမၢၵ်ႇၼိဝ်ႇၶလီးယႃး ၸိူင်ႉၼင်ႇမိူင်းလူင်ၶဝ် ဝႃႈၼႆဢေႃႈ။ မိူဝ်ႈပီ 1980 တေႃႇထိုင် 1988 မိူဝ်ႈမိူင်းဢီႇရၢၵ်ႈလႄႈ မိူင်းဢီႇရၢၼ်ႇ ပဵၼ်ပၢင်တိုၵ်းၵၼ်ၼၼ်ႉၵေႃႈ ဢီႇရၢၵ်ႈ ဢဝ်ႁိူဝ်းဝိၼ်မႃးပွႆႇမၢၵ်ႇသႂ်ႇတီႈ ႁူင်းႁဵတ်းမၢၵ်ႇၼိဝ်ႇၶလီးယႃးၼၼ်ႉ ဢၼ်ပွၵ်ႈၵမ်းမၼ်း ပေႃးဢမ်ႇလႆႈ ဝႃႈၼႆၶႃႈ။ ဝၢႆးပွႆးတိုၵ်းယဵၼ်ယဝ်ႉၵေႃႈ မိူင်းဢီႇရၢၼ်ႇၼႆႉ ၶဝ်ၵႂႃႇဢဝ်တၢင်းၸွႆႈထႅမ်တီႈမိူင်းရတ်ႉသျႃး။ ၽိူဝ်ႇလႆႈမႃးတၢင်းၸွႆႈထႅမ်တီႈမိူင်းရတ်ႉသျႃးယဝ်ႉၵေႃႈ ၶိုၼ်းမႃးၶူင်သၢင်ႈႁဵတ်းမၢၵ်ႇၼိဝ်ႇၶလီးယႃးၶိုၼ်း။ ၶဝ်လၢတ်ႈၼႄၵမ်ႇၽႃႇတႄႉဝႃႈ ၶူင်သၢင်ႈတႃႇႁဵတ်းဢွၵ်ႇလႆႈၾႆးၾႃႉၵူၺ်း ဝႃႈၼႆသေတႃႉ ၸုမ်းသွပ်ႇဢမေႇရိၵၢၼ်ႇလႄႈ ၸုမ်းသွပ်ႇဢိတ်ႇသရေးၶဝ်သမ်ႉ လႆႈႁၼ်ငိူၼ်ႈမၼ်းမႃး လွင်ႈဝႃႈ ဢီႇရၢၼ်ႇၶဝ်ၶူင်သၢင်ႈမၢၵ်ႇၼိဝ်ႇၶလီးယႃးယူႇယဝ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ ၼင်ႇႁိုဝ် ၶူင်းၵၢၼ်သၢင်ႈမၢၵ်ႇၼိဝ်ႇၶလီးယႃးၶွင်ဢီႇရၢၼ်ႇၶဝ် ပေႃးတေလူႉၼၼ်ႉ ဢမေႇရိၵၢၼ်ႇလႄႈ မိူင်းဝၼ်းတူၵ်းၶဝ် ၸင်ႇလႆႈၶတ်းၸႂ်ဢိုတ်းသဵၼ်ႈတၢင်း ၵၢၼ်ၵႃႉၶၢႆပၢႆးမၢၵ်ႈမီး မိူင်းဢီႇရၢၼ်ႇၶဝ်ၼၼ်ႉၶႃႈယဝ်ႉ။ ၵူၺ်းၵႃႈ ဢမ်ႇဢွင်ႇမၢင်မႃးၵူၺ်းဢမ်ႇၵႃး ဢမ်ႇႁိုင်ဢမ်ႇၼၢၼ်း မိူင်းဢီႇရၢၼ်ႇၶဝ် ပေႃးႁဵတ်းဢွၵ်ႇလႆႈမၢၵ်ႇၼူၾႆးၸိူဝ်းၼႆႉမႃး။ ပိူဝ်ႈလႆႈႁၼ်ဢီႇရၢၼ်ႇၶဝ် ပွႆႇမၢၵ်ႇၼူၾႆးၼႄၵမ်ႇၽႃႇၵႂႃႇ ဢမေႇရိၵၢၼ်ႇလႄႈ ဢိတ်ႇသရေးၶဝ်သမ်ႉ လွမ်ဝူၼ်ႉဝႃႈ သင်ဝႃႈဝၼ်းၼိုင်ႈ မိူင်းဢီႇရၢၼ်ႇၶဝ် ႁဵတ်းဢွၵ်ႇလႆႈ မၢၵ်ႇရေႃးၵႅတ်ႉလႂ် မၢၵ်ႇၼိဝ်ႇၶလီးယႃးလႂ် ၸိူင်ႉၼင်ႇမိူင်းၵူဝ်းရီးယႃးႁွင်ႇၼၼ်ႉတႄႉ မၼ်းတေပဵၼ်ၽေးတွၼ်ႈတႃႇတင်းၵမ်ႇၽႃႇယဝ်ႉ ဝႃႈၼႆမႃးၶႃႈဢေႃႈ။ ဢၼ်ၼႆႉယဝ်ႉၶႃႈ ဢၼ်ဢမေႇရိၵၢၼ်ႇ ဢိတ်ႇသရေးလႄႈ မိူင်းဢီႇရၢၼ်ႇၶဝ် သၢမ်မိူင်း လႆႈပဵၼ်ပၼ်ႁႃၵၼ်ယူႇမိူဝ်ႈလဵဝ်။ ၵမ်းလိုၼ်းၵေႃႈ ထိုင်တီႈပေႃးလႆႈပိုတ်းယိုဝ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း ငဝ်ႈႁၢၵ်ႈမၼ်းတႄႉတႄႉ လုၵ်ႉတီႈဢၼ်ၸိူဝ်းၼႆႉ တေပဵၼ်မႃးၶႃႈဢေႃႈ။ ၵူၺ်းၵႃႈ တႃႇတေဢဝ်ဢယေး တႃႇတေသင်ႇသွၼ်တိုၵ်းတေႃးဢီႇရၢၼ်ႇၼႆႉ ပဵၼ်လွင်ႈၶမ်ၸႂ်ၶမ်ၶေႃး ပဵၼ်လွင်ႈယၢပ်ႇၽိုတ်ႇ တွၼ်ႈတႃႇလူင်ပွင်ၸိုင်ႈဢမေႇရိၵၢၼ်ႇၶဝ်မႃး ၵူႈသိုပ်ႇသိုပ်ႇ ၵူႈပၢၼ်ပၢၼ်ၼၼ်ႉၶႃႈယဝ်ႉ။ လွင်ႈဢၼ်ဢိတ်ႇသရေးၶဝ် ၶိုင်ဢၢင်ႈတိုၵ်းမိူင်းဢီႇရၢၼ်ႇ လၢႆပွၵ်ႈလၢႆၽဝ်ႇ ဢမ်ႇပဵၼ်တိုၵ်းမႃးၼၼ်ႉၵေႃႈ ပဵၼ်ဢမေႇရိၵၢၼ်ႇၶဝ်ႁၢမ်ႈသီးဝႆႉၵေႃႈပႃးၶႃႈဢေႃႈ။ ၵွပ်ႈသင်လႄႈ ဢမေႇရိၵၢၼ်ႇၶဝ်ႁၢမ်ႈသီးဝႆႉဢိတ်ႇသရေးယူႇတိၵ်းတိၵ်းလႃႇၼႆ ၵူဝ်ဢီႇရၢၼ်ႇလႄႈ ၸုမ်းဢၼ်မၼ်းလဵင်ႉဝႆႉၸိူဝ်းၼၼ်ႉ ၵႂႃႇႁဵတ်းႁၢႆႉတေႃႇမိူင်းသေႃႇတီႇ မိူင်းၵူႇဝဵတ်ႉ မိူင်းၵႃႇတႃႇ မိူင်းဢူဝ်ႇမၢၼ်ႇ မိူင်းပႃႇရဵင်းၸိူဝ်းၼႆႉၵူၺ်းဢမ်ႇၵႃး တီႈၼႂ်းမိူင်းႁႃႈမိူင်းၸိူဝ်းၼႆႉၼႆႉ တပ်ႉဢမေႇရိၵၢၼ်ႇၶဝ်ပၵ်းတမ်းဝႆႉၵူႈတီႈၶႃႈ။ ၵူဝ်မၼ်းၵႂႃႇတိူဝ်ႉၶိုၵ်ႉၸိူဝ်းၼႆႉၵေႃႈပႃး ဝႃႈၼႆဢေႃႈ။ လိူဝ်သေၼၼ်ႉ ၵူဝ်လႆႈယဵၼ်းပဵၼ်ပၢင်တိုၵ်းၼႂ်းၸႄႈတွၼ်ႈၸိူဝ်းၼႆႉသေ သိုပ်ႇလၢမ်းတၢမ်းၵႂႃႇၵူႈတီႈၼၼ်ႉၵေႃႈပႃး ဝႃႈၼႆၶႃႈ။ ၵူၺ်းၵႃႈ ထိုင်မႃးပီ 2023 လိူၼ်ဢွၵ်ႇထူဝ်ႇပႃႇၼႆႉ ဝၢႆးဢိတ်ႇသရေးၶဝ်တိုၵ်းၽဵဝ်ႈပႅတ်ႈၸုမ်းႁႃႇမၢတ်ႉၶဝ်ယဝ်ႉၼၼ်ႉ သၢႆငၢႆငဝ်းလၢႆးလႅၵ်ႈလၢႆႈမႃးၵူႈလွင်ႈ။ ဢိတ်ႇသရေးၶဝ်မၢင်ပႅတ်ႈၸုမ်းႁႃႇမၢတ်ႉၵူၺ်းဢမ်ႇၵႃး မၢင်ပႃးထႅင်ႈၸုမ်းႁိတ်ႉပူဝ်ႇလႃႇ ဢၼ်မီးၼႂ်းမိူင်းလႅပ်ႉပၼွၼ်ႇၼၼ်ႉထႅင်ႈလႄႈ ဢဵၼ်ႁႅင်းၸုမ်းၵိၼ်ၸၢင်ႈမိူင်းဢီႇရၢၼ်ႇၶဝ်ၵေႃႈ တေလႆႈဝႃႈႁႅင်းမၼ်းဢွၼ်ႇၵႂႃႇဢေႇၵႂႃႇတႄႉတႄႉၶႃႈဢေႃႈ။ သမ်ႉထႅင်ႈဢၼ်ပဵၼ်မိူင်းဢူၺ်းလီဢီႇရၢၼ်ႇ ဢၼ်ပဵၼ်မိူင်းသီးရီးယႃး လူင်ပွင်ၸိုင်ႈဢႃႇသပ်ႉၵေႃႈၵူၼ်ႇပင်းၵႂႃႇ။ တီႈမိူင်းဢမေႇရိၵၢၼ်ႇ လူင်ပွင်ၸိုင်ႈတေႃႇၼႄႇထရမ်ႉသမ်ႉၶိုၼ်ႈမႃးထႅင်ႈ။ တေႃႇၼႄႇထရမ်ႉဢၼ်ဝႃႈၼႆႉ မၼ်းၸမ်ၸႂ်ၵၼ်တင်းမိူင်းဢိတ်ႇသရေးၼႃႇ။ ၸိူဝ်းၼႆႉၼႆႉ မၼ်းမႃးႁိုၵ်းၵၼ်သဵင်ႈၵေႃႈတေပႃးၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈပီ 2025 လိူၼ်ၸုၼ်ႇ ဢမေႇရိၵၢၼ်ႇလႄႈဢိတ်ႇသရေးၶဝ်ႁူမ်ႈၵၼ်မၢင်ပႅတ်ႈ တီႈၶူင်သၢင်ႈႁဵတ်းဢွၵ်ႇမၢၵ်ႇၼိဝ်ႇၶလီးယႃးၶွင်ဢီႇရၢၼ်ႇၶဝ်ၼၼ်ႉၶႃႈၼႃႇ။ ၽၢႆႇဢီႇရၢၼ်ႇၵေႃႈဢဝ်မၢၵ်ႇၼူၾႆးတွပ်ႇတႅၼ်းၶိုၼ်း ဢမေႇရိၵၢၼ်ႇလႄႈဢိတ်ႇသရေးယူႇသေတႃႉ ဢမ်ႇထိုင်တီႈၼင်ႇၵၢင်ၸႂ်ယိူင်းဝႆႉၼၼ်ႉသေတီႈၼင်ႇၵဝ်ႇ။ လိူဝ်သေၼၼ်ႉ မိူဝ်ႈပီ 2025 လိူၼ်တီႇသႅမ်ႇပႃႇလႄႈ ပီ 2026 လိူၼ်ၸၼ်ႇၼဝႃႇရီႇ ၵူၼ်းမိူင်းဢီႇရၢၼ်ႇၶဝ် ႁဵတ်းပၢင်ၶွမ်ႈၶတ်းၶိုၼ်းလူင်ပွင်ၸိုင်ႈၶဝ်လႄႈ ၼႂ်းမိူင်းဢီႇရၢၼ်ႇၵေႃႈ ဢမ်ႇမီးလွင်ႈၼိမ်သဝ်း ဢူၼ်ႈဢူၼ်ႈမေႃးမေႃးတင်းမိူင်း။ သၢႆငၢႆဝၢၼ်ႈမိူင်းလႄႈ လူင်ပွင်ၸိုင်ႈၶဝ် ဢမ်ႇမီးၼႃႈမီးတႃတေႃႇၵမ်ႇၽႃႇသင်သေမဵဝ်း။ ဢမေႇရိၵၢၼ်ႇလႄႈဢိတ်ႇသရေးၶဝ်ၵေႃႈ ဢဝ်တိုဝ်ႉတၢင်းလီၸိူဝ်းၼႆႉသေ ၸွမ်းၼင်ႇၽႅၼ်ၵၢၼ်ၶဝ်မီးဝႆႉၼၼ်ႉ ၶတ်းၸႂ်ႁႃလွၵ်းလၢႆးတႃႇတေၽဵဝ်ႈမူၺ်ႉပႅတ်ႈ ၵၢၼ်ၶူင်သၢင်ႈၼိဝ်ႇၶလီးယႃးၶွင်ဢီႇရၢၼ်ႇမႃး။ ၼႆႉၵူၺ်းဢမ်ႇၵႃး ဢၼ်ၽဵဝ်ႈပႃးထႅင်ႈ ၽူႈဢွၼ်ႁူဝ်ၸိုင်ႈမိူင်းလႄႈ ၽူႈၵွၼ်းသိုၵ်းသုင်သုတ်း မိူင်းဢီႇရၢၼ်ႇၶဝ်ၼၼ်ႉသဵင်ႈသဵင်ႈ။ ဢၼ်ၽဵဝ်ႈသိမ်းပႃး ငဝ်ႈငုၼ်းၸတ်းၵၢၼ်သိုၵ်းမိူင်းဢီႇရၢၼ်ႇၶဝ် ႁႂ်ႈလူႉၵွႆၽွင်လႅဝ်သဵင်ႈသဵင်ႈ ဝႃႈၼႆၶႃႈဢေႃႈ။ ၵွပ်ႈၼၼ်လႄႈ ဢမေႇရိၵၢၼ်ႇလႄႈဢိတ်ႇသရေးၶဝ် ၸင်ႇမၢင်ႇတီႉမၢင်ႇဝႃႈ ၸွမ်းၼင်ႇဢၼ်ႁဝ်းၶႃႈလႆႈႁၼ်ယူႇၵူႈဝၼ်းၼႆႉၶႃႈယဝ်ႉ။ ၽႅၼ်ၵၢၼ်ဢမေႇရိၵၢၼ်ႇၶဝ် ၵမ်းလိုၼ်းသုတ်းတႄႉ ဢၼ်လႅၵ်ႈလၢႆႈပႅတ်ႈ လူင်ပွင်ၸိုင်ႈမႂ်ႇ ဢၼ်တေမႃးၶၢမ်ႇဢေႃးၸႃႇၶဝ် ဢၼ်တေထွမ်ႇၵႂၢမ်းၶဝ် ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၶႃႈလၢတ်ႈၼႄၵႂႃႇၼႆႉတႄႉ ငဝ်ႈႁၢၵ်ႈပၼ်ႁႃပၢင်တိုၵ်း ဢၼ်ပဵၼ်ယူႇတီႈမိူင်းဢီႇရၢၼ်ႇ မိူဝ်ႈလဵဝ်ၼႆႉၶႃႈဢေႃႈ။ ပေႃးၶႃႈလႆႈႁူႉဝႆႉ ငဝ်ႈႁၢၵ်ႈပိုၼ်းဝၼ်းလင်မၼ်း ၸိူဝ်းၼႆႉလီလီ ပေႃးၼႆ လွင်ႈပဵၼ်ပၢင်တိုၵ်းယူႇတီႈမိူင်းဢီႇရၢၼ်ႇ မိူဝ်ႈလဵဝ်ၼႆႉ ႁဝ်းၶႃႈတေပွင်ႇၸႂ်ၵႂႃႇယူႇၶႃႈ။ ဢေႃႈၶႃႈ ၶိင်းၵေႃႉၼႆႉ ၸိုဝ်ႈမၼ်းႁွင်ႉဝႃႈ ၶႃႇမေႇၼီႇ။ မၼ်းၼႆႉပဵၼ်မုၼ်ၸဝ်ႈမုသလိမ်ႇၼႆၵေႃႈ ဝႃႈလႆႈယူႇၶႃႈ။ ဢႃႇၼႃႇမၼ်းၼႆႉ သုင်သေၸွမ်ပွင်ၸိုင်ႈ ဢႃႇၼႃႇၸိုင်ႈမိူင်းဢီႇရၢၼ်ႇၶဝ်ၼႆႉ မီးၼႂ်းမိုဝ်းၶိင်းၵေႃႉၼႆႉလၢႆလၢႆ ဝႃႈၼႆဢေႃႈ။ ၶိင်းၼႆႉ တူၵ်းသုမ်းၵႂႃႇ မိူဝ်ႈဝၼ်းထီႉ 28 လိူၼ်ၾႅပ်ႉဝႃႇရီႇ ပီ 2026။ ဢိၵ်ႇပႃး လုၵ်ႈလၢင်းၼၢင်းမေးမၼ်းလႄႈ လၢၼ်လိၼ်မၼ်းၵေႃႈ တူၵ်းသုမ်းၸွမ်းမၼ်းသဵင်ႈသဵင်ႈယဝ်ႉၶႃႈ။ ၽူႈယႂ်ႇၽူႈမီးၸၼ်ႉသုင်သုတ်း တႃႇ 20 ၵေႃႉပၢႆ လႆႈတူၵ်းသုမ်းၵႂႃႇၸွမ်းမၼ်းသဵင်ႈယဝ်ႉ ဝႃႈၼႆၶႃႈဢေႃႈ။ ၶႃႇမေႇၼီႇၼႆႉ မိူဝ်ႈမၼ်းတၢႆ ဢႃႇယုမၼ်းမီး 86 ယဝ်ႉၶႃႈ။ မိူဝ်ႈလဵဝ်မၼ်းတၢႆၵႂႃႇယဝ်ႉလႄႈ လွင်ႈလႅၵ်ႈလၢႆႈမိူင်းဢီႇရၢၼ်းၶဝ် တေပဵၼ်ႁိုဝ်မႃးထႅင်ႈ ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈပိုတ်ႇတူၺ်းၸွမ်းယူႇၶႃႈ။ ပဵၼ်လွင်ႈလီၶဝ်ႈၸႂ်ထႅင်ႈတင်းၼမ်ယူႇဢေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၼႆၵူၺ်းၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၸိူဝ်းမႃးပၼ်ဢဵၼ်ပၼ်ႁႅင်းတင်းသဵင်ႈယူႇဢေႃႈ။ ႁႂ်ႈလွတ်ႈၽေးၵူႈၵေႃႉသေၵမ်း။ မႂ်ႇသုင်တင်းသဵင်ႈၶႃႈ။